မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ႁဝ်းၶဝ် ၵႂႃႇတူၺ်း သီႇလိၵ်ႈယႂ်ႇ ၼႂ်းယူးရူပ်ႉ ဢၼ်လူင်းၶႄႉၶဵင်ႇၵၼ် မိူဝ်ႈၶမ်ႈဝႃးၼႆႉ ၼႆၶႃႈၼေႃႈ။ ဢင်းၵိတ်ႉ ပရီးမီးယႃးလိၵ်ႈၼၼ်ႉ ၶဝ်လႆႈႁဵတ်းဢွၵ်ႇၵႂႃႇဝႆႉယဝ်ႉ ၼႆၶႃႈၼေႃႈ။ ၵမ်းၼႆႉ ၵိုတ်းထႅင်ႈ သၢမ်လိၵ်ႈယႂ်ႇ ႁဝ်းၶႃႈမႃးတူၺ်းၸွမ်းၵၼ် ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ်တီႈ သပဵၼ်း လႃႇလီႇၵႃႇ တင်း ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇ 24 ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ်တီႈ ၵူႈထီႉၼိုင်ႈ တင်း ၼႆၶႃႈၼေႃႈ။ ရီးယႄး သူဝ်ႇသီႇတၢတ်ႉ လႄႈတင်း ၵႃႇတိတ်ႉၵေႃႈ တဝ်ႈၵၼ်ၵႂႃႇ 1-1၊ ၵီႇတႃႇၾေးၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ၵီႇရူဝ်ႇၼႃႇၵႂႃႇ 3-2၊ ဢႃႇမေႇနီးယႃးၵေႃႈ သုမ်းပၼ် ဝီႇလႃႇရီးယႄးၵႂႃႇ 0-2၊ မႃႇယေႃးၵႃႇၵေႃႈ သုမ်းပၼ် ဢႄႇလ်ၶျေႇၵႂႃႇ 1-0 လႄႈ ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ သီႇဝီႇလႃႇၼၼ်ႉၵႂႃႇ 6-1 ၵူဝ်းၶၢတ်ႇ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၶပ်ႉမၢႆၸႅၼ်ႇၽွင်ႈ ၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ပႃႇသေႇလူဝ်ႇၼႃႇ မီးယူႇ 59 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် ရီးယႄးမႅတ်ႉတရိတ်ႉ မီးယူႇ 52 မၢႆ လႄႈ ထီႉသၢမ်ၼၼ်ႉၵေႃႈ ပဵၼ် ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉ မီးယူႇ 45 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ရီးယႄး သူဝ်ႇသီႇတၢတ်ႉ မီးယူႇ 44 မၢႆ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၵၼ် ၼႂ်းသူၼ်းတူၵ်းၸၼ်ႉ သီလိူင် သၢမ်ၸုမ်းၼၼ်ႉၽွင်ႈ ၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် ရီးယႄး ဝီႇလႃႇတူဝ်ႇလိတ်ႉ မီးယူႇ 24 မၢႆ၊ ထီႉ 19 ၼၼ်ႉၵေႃႈ ပဵၼ် ဝႃႇလႅၼ်ႇသီးယႃး မီးယူႇ 23 မၢႆ လႄႈ ထီႉ 20 ၼၼ်ႉၵေႃႈ ပဵၼ် ဢႄႇလ်ၶျေႇ မီးယူႇ 12 မၢႆ ၼႆၶႃႈၼေႃႈ။ ၵမ်းၼႆႉ ၶႃႈမႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် လေႇဝၼ်ႇတွပ်ႉသၵီႇ ၶွင် ပႃႇသေႇလူဝ်ႇၼႃႇ သၢင်ႈၵႂႃႇယဝ်ႉ 15 လုၵ်ႈ ၼႆၶႃႈဢေႃႈ။ ပွႆးၸႅၼ်ႇ 24 တီႈဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ တေမီး ရီးယႄး ဝီႇလႃႇတူဝ်ႇလိတ်ႉ ၺႃးၵၼ်တင်း ဢႅတ်ႉသပၼ်ႇယူဝ်ႇ၊ ပႃႇသေႇလူဝ်ႇၼႃႇၵေႃႈ တေၺႃးၵၼ်တင်း ဝႃႇလႅၼ်ႇသီးယႃး၊ ရႃႇယူဝ်ႇ ဝႃႇယေႇၶႃႇၼူဝ်ႇၵေႃႈ တေၺႃးၵၼ် ဢႅတ်ႉလႅတ်ႉတိၵ်ႉ ပီႇပႃႇဢူဝ်ႇ ၼႆၶႃႈၼေႃႈ။ ရီးယႄး ပီႇတိတ်ႉၵေႃႈ တေၺႃးၵၼ်တင်း ရီးယႄး မႅတ်ႉတရိတ်ႉ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်း ၼႂ်းၵျႃႇမၼ်ႇ ပုၼ်ႇတႅတ်ႉသလီႇၵႃႇၵၼ်ၽွင်ႈ ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇ 23 မီးလူင်းၶႄႉၶဵင်ႇၵၼ် လႆႈဝႃႈၼမ်ယူႇ ၼႆၶႃႈၼေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ တင်း ၼႆၶႃႈၼေႃႈ။ ပူဝ်ႇရူႇသီးယႃး တွတ်ႉမုၼ်ႉၵေႃႈ ဢဝ်ပေႉ ဢႃႇပီႇ လၢႆႉသိၵ်ႉၵႂႃႇ 2-1၊ မႅၼ်းၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ႁွပ်ႉၾၼ်ႇႁႅမ်ႇၼၼ်ႉၵႂႃႇ 1-0၊ ပူဝ်းၶုမ်ႇၵေႃႈ သုမ်းပၼ် မိူၼ်ၸိူင်ႉၼင်ႇ သႃႇၵေႇ 04 ၼၼ်ႉၵႂႃႇ 0-2 လႄႈ မူႇၶျၢင်ႇၵလၢတ်ႉပၢၵ်ႉ လႄႈတင်း ၾရၢႆးပူၵ်ႉၵေႃႈ တဝ်ႈၵၼ်ၵႂႃႇ 0-0၊ ဢွၵ်ႉပူၵ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ဝေႃးတႃႇၾရၢႆးမႅၼ်ႉၵႂႃႇ 2-1၊ ယူႇၼီႇယၼ်ႇ ပႃႇလိၼ်ႇ လႄႈတင်း ၵူဝ်းလူၼ်းၵေႃႈ တဝ်ႈၵၼ်ၵႂႃႇ 0-0 လႄႈ သတူၵ်ႉၵၢတ်ႉၵေႃႈ သုမ်းပၼ် ပႃႇယၢၼ်ႇ မိဝ်းၼိၵ်ႉၼၼ်ႉၵႂႃႇ 1-2 ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၵၼ်တီႈ ၶပ်ႉမၢႆၸႅၼ်ႇၽွင်ႈ ၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ပႃႇယၢၼ်ႇ မိဝ်းၼိၵ်ႉ မီးယူႇ 49 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် တွတ်ႉမုၼ်ႉ မီးယူႇ 49 မၢႆ မိူၼ်ၵၼ် ၼႆၶႃႈၼေႃႈ။ ၵူၺ်းၵႃႈ ၵူဝ်းၼၼ်ႉ ပႃႇယၢၼ်ႇ မိဝ်းၼိၵ်ႉ သၢင်ႈလႆႈၼမ်လႄႈ လႆႈယူႇထီႉၼိုင်ႈၵႂႃႇၵွၼ်ႇ ၼႆၶႃႈဢေႃႈ။ ထီႉသၢမ်ၼၼ်ႉၵေႃႈ ပဵၼ် ယူႇၼီႇယၼ်ႇ ပႃႇလိၼ်ႇ ၼႆၶႃႈၼေႃႈ မီးယူႇ 44 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ဢႃႇပီႇ လၢႆႉသိၵ်ႉ ၼႆၶႃႈၼေႃႈ မီးယူႇ 42 မၢႆ။ ၵမ်းၼႆႉ ႁဝ်းၶႃႈမႃးတူၺ်းၵၼ် ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈ ၼႆၶႃႈၼေႃႈ။ ထီႉ 16 ၼၼ်ႉၵေႃႈ ပဵၼ် ႁွပ်ႉၾၼ်ႇႁႅမ်ႇ၊ ထီႉ 17 ၼၼ်ႉၵေႃႈ ပဵၼ် သႃႇၵေႇ 04၊ ထီႉ 18 ၼၼ်ႉၵေႃႈ ပဵၼ် ပူဝ်းၶုမ်ႇ ၼႆၶႃႈၼေႃႈ မီးယူႇၵေႃႈ 19 မၢႆ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ၼိၵ်ႉလၢတ်ႉ ၾူႇၶုၼ်ႇ ၶွင် ဝေႃးတႃႇၾရၢႆးမႅၼ်ႉ ၼႆၶႃႈၼေႃႈ သၢင်ႈၵႂႃႇယဝ်ႉ 14 လုၵ်ႈ ၼႆၶႃႈဢေႃႈ။ ပွႆးၸႅၼ်ႇ 22 ပုၼ်ႈတႃႇ ၼႂ်းၶမ်ႈၼႆႉၵေႃႈ တိုၵ်ႉၵိုတ်းယူႇထႅင်ႈ သွင်ၵူႈ ၼႆၶႃႈၼေႃႈ။ ၵေႃႈပဵၼ် လေႇဝႃႇၶူႇသဵၼ်ႇ ၺႃးၵၼ်တင်း ႁႄႇထႃႇ ပႃႇလိၼ်ႇ၊ ဝွပ်ႉပူၵ်ႉၵေႃႈ တေၺႃးၵၼ်တင်း ၾရႅင်ႉၾိူတ်ႉ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်း ၽၢႆႇဢီႇတလီႇ သီႇရီႇဢေႇ ၵၼ်ၽွင်ႈ ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇ 25 မီးလူင်းၶႄႉၶဵင်ႇၵၼ်ယူႇ သီႇၵူႈ ၼႆၶႃႈၼေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ တင်း ၼႆၶႃႈၼေႃႈ။ မိူဝ်ႈၶမ်ႈဝႃး ၼႃႇပူဝ်ႇလီႇၵေႃႈ သုမ်းပၼ် လႃႇသီႇယူဝ်ႇၼၼ်ႉၵႂႃႇ 0-1၊ မွၼ်ႇသႃႇၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ဢႅမ်ႇပူဝ်ႇလီႇၼၼ်ႉၵႂႃႇ 2-1၊ ဢႅတ်ႉတလႅၼ်ႇတႃႇ လႄႈတင်း ဢူႇတီႇၼႅတ်ႉသ်ၼၼ်ႉၵေႃႈ တဝ်ႈၵၼ်ၵႂႃႇ 0-0 လႄႈ ၾီႇဢူဝ်ႇရႅၼ်ႇတီႇၼႃႇၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ဢေႇသီႇ မီႇလၢၼ်ႇၼၼ်ႉၵႂႃႇ 2-1 ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၶပ်ႉမၢႆၸႅၼ်ႇတရၢင်းၽွင်ႈ ၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ၼႃႇပူဝ်ႇလီႇ မီးယူႇ 65 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် လႃႇသီႇယူဝ်ႇ ၼႆၶႃႈၼေႃႈ ၶိုၼ်ႈမႃးယူႇပဵၼ် 48 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် ဢိၼ်ႇတႃႇမီႇလၢၼ်ႇ မီးယူႇ 47 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ဢေႇသီႇ မီႇလၢၼ်ႇ မီးယူႇ 47 မၢႆ မိူၼ်ၵၼ်။ ၵူၺ်းၵႃႈ ၵူဝ်းၼႆႉ ဢိၼ်ႇတႃႇမီႇလၢၼ်ႇ သၢင်ႈလႆႈၼမ်လႄႈ လႆႈယူႇၵႂႃႇၵွၼ်ႇ ၼႆၶႃႈၼေႃႈ။ မႃးတူၺ်းၵၼ် ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈ ၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် ဝီႇရူဝ်ႇၼႃႇ မီးယူႇ 17 မၢႆ၊ ထီႉ 19 ၼၼ်ႉၵေႃႈ ပဵၼ် ၸႃႇမၼီႇ ၼႆၶႃႈၼေႃႈ မီးယူႇ 12 မၢႆ လႄႈ ထီႉ 20 ၼၼ်ႉၵေႃႈ ပဵၼ် သမ်ႇတူဝ်းရီးယႃး ၼႆၶႃႈၼေႃႈ မီးယူႇ 11 မၢႆ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဝိၵ်ႉတေႃႇ ဢူဝ်ႇသိမ်ႇႁႅမ်ႇ ၶွင် ၼႃႇပူဝ်ႇလီႇ သၢင်ႈၵႂႃႇယဝ်ႉ 19 လုၵ်ႈ ၼႆၶႃႈဢေႃႈ။ ပွႆးၸႅၼ်ႇ 25 တီႈဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ တိုၵ်ႉၵိုတ်းယူႇထႅင်ႈ သီႇၵူႈ ၼႆၶႃႈၼေႃႈ။ ၵေႃႈတေပဵၼ် သပႄႇသီႇ ၺႃးၵၼ်တင်း ဝီႇရူဝ်ႇၼႃႇ၊ သမ်ႇတူဝ်းရီးယႃးၵေႃႈ တေၺႃးၵၼ်တင်း သႃႇလႃႇၼီႇတႃႇၼႃႇ၊ ဢိၼ်ႇတႃႇမီႇလၢၼ်ႇၵေႃႈ တေၺႃးၵၼ်တင်း လႄႇၶျေႇ။ ဢၼ်ၼႆႉပဵၼ် ၵူႈပိၵ်ႉမႅတ်ႉ ၼႆၶႃႈၼေႃႈ။ ရူဝ်းမႃးၵေႃႈ တေၺႃးၵၼ်တင်း ၸူႇဝႅၼ်ႇတတ်ႉ ၼႆၶႃႈဢေႃႈ။ ဢေႃႈၶႃႈ ၼၼ်ႉၵေႃႈ ပဵၼ် သၢမ်လိၵ်ႈယႂ်ႇ ၼႂ်းယူးရူပ်ႉ ၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉ ၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်းၶျွင်ႈ တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ၽၢၵ်ႇတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီ ၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆး မႂ်ႇသုင်ၶႃႈ။